ဢေႃႈၶႃႈ ၵမ်းၼႆႉၶႃႈ ၶိုၼ်းသိုပ်ႇၵႂႃႇတူၺ်းၶၢဝ်ႇငၢဝ်းလွင်ႈ ပူၵ်းပွင်ၸွႆႈထႅမ်ၵၼ်ဢိတ်းၼိုင်ႈၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 12 ပူၼ်ႉမႃးၼႆႉၶႃႈ မီးပီႈၼွင်ႉႁႅင်းၵၢၼ်ယၢၼ်မိူင်း ယဝ်ႉၵေႃႈ ပီႈၼွင်ႉမိူင်းၾၢင်ၶဝ်ၶႃႈၼေႃႈ ၸွႆႈထႅမ်မႃး ပုၼ်ႈတႃႇၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS SSA ၼႆၶႃႈ။ ၼႂ်းဝၼ်းထီႉ 12 လိူၼ်ထူၼ်ႈ 11 ၼႂ်းဝၼ်းလိူၼ် 12 မႂ်ႇ 9 ၶမ်ႈ ပူၼ်ႉမႃးၼႆႉၶႃႈ ဢွၵ်ႇပီႈၼွင်ႉႁႅင်းၵၢၼ်ယၢၼ်မိူင်းၶႃႈၼေႃႈ ပဵၼ်ၵူၼ်းယူႇၼႂ်းၸႄႈဝဵင်းၵေးသီး ၵူၺ်းၵႃႈဝႃႈ ၵႂႃႇႁဵတ်းၵၢၼ်တၢင်းမိူင်းထႆးၸိူဝ်းၼႆႉၼႆၶႃႈဢေႃႈ။ ဢၼ်ၵႂႃႇႁဵတ်းၵၢၼ်တၢင်းမိူင်းထႆးၼႆႉၶႃႈၼေႃႈ ႁူမ်ႈၵၼ်ၸွႆႈထႅမ်ယႃႈယႃလႄႈ ၶိူင်ႈၵမ်ႉၵႅမ် ၽၢႆႇပၢႆးယူႇလီၼႆၶႃႈ တီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS SSA ဢၼ်တူင်ႉၼိုင်ဝႆႉ ပွတ်းတၢင်းမိူင်းတႆးပွတ်းၸၢၼ်းၼႆၶႃႈ တႃႇသၢင်ႈငိုၼ်းမၢတ်ႈ 1,734,000 ပျႃးၼႆၶႃႈဢေႃႈ။ ၸွႆႈထႅမ်မႃး ပုၼ်ႈတႃႇၵေႃႉသိုၵ်း ဢၼ်တူင်ႉၼိုင်တၢင်း ပွတ်းတၢင်းမိူင်းတႆးပွတ်းၸၢၼ်းၼႆၶႃႈ။ ၼႂ်းဝၼ်းလဵဝ်ၵၼ်ၼၼ်ႉၵူၺ်းၼင်ႇၵဝ်ႇၶႃႈဢေႃႈ ပီႈၼွင်ႉဝဵင်းမိူင်းၾၢင် ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆးၶႃႈ မီးၸိုဝ်ႈဝႃႈ ၸၢႆးၵျေႃႇလႄႈ ၼၢင်းႁိူၼ်းၼႆၶႃႈ။ ဢၼ်ၼႆႉၶဝ်ပီႈၼွင်ႉတၢင်းႁိူၼ်းၶႃႈၼေႃႈ ဢဝ်ငိုၼ်းထႆး 2,500 ဝၢတ်ႇၶႃႈ။ ၸၢႆးၸေႃႇလႄႈ ၼၢင်းႁၢၼ်ႇ ၶဝ်တၢင်းႁိူၼ်းၶႃႈဢေႃႈ ဢဝ်ငိုၼ်းထႆး 500 ဝၢတ်ႇ ၸွႆႈထႅမ်ပၼ်တီႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA ယူႇမိူၼ်ၵၼ်ၶႃႈ။ ယူႇတီႈမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA ၼႆႉၵေႃႈ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ၽူႈမီးၼမ်ႉၸႂ်ၸေႇတၼႃႇ ဢၼ်လႆႈၸွႆႈထႅမ်မႃး ပုၼ်ႈတႃႇၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ တင်းသဵင်ႈတင်းၼမ် ၵူႈၵေႃႉၵူႈၸဝ်ႈ ယုၵ်ႉယွင်ႈၼမ်ႉၸႂ် ဢဝ်ၵုင်ႇမုၼ်ယူႇမိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ။